မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 3 ပီ 2026။ တွၼ်ႈၼႆႉမီးၶၢဝ်ႇၶႄႇလွမ်ၵူတ်ႉၶမ်းတီႈၼႂ်းမိူင်းထႆး။ ဝူင်ႈဝၢင်းၼႆႉ သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁူပ်ႉထူပ်းႁၼ်ၶႄႇလွမ်ၵူတ်ႉၶမ်း လူၺ်ႈတီႈဢမ်ႇၸွမ်းပၵ်းပိူင်မၢႆမီႈ ၼႂ်းပိုၼ်ႉတီႈၸႄႈဝဵင်းထႃႈလီႈ ၸႄႈတွၼ်ႈလိူၺ်းၶႃႈ။ လိူဝ်သေဝႃႈ မီးၸုမ်းၶႄႇမူၼ်ႇၸိၼ်းထဝ်ႈယဝ်ႉၼႆ မီးပႃးပီႈၼွင်ႉၵူၼ်းထႆးလႄႈ ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်ၼႆဢေႃႈ။ ႁဝ်းၶႃႈႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈ ပိုၼ်ႉတီႈဢၼ်ၶဝ်ၵႂႃႇၶုတ်းၶမ်းၼၼ်ႉ မၼ်းပဵၼ်ဝႆႉပႃႇဢၼ်ၽူႈမီးပုၼ်ႈၽွၼ်းၶဝ်ၵႅတ်ႇၵင်ႈဝႆႉ တၢင်းထႆးၶဝ်တေႁွင်ႉဝႃႈ ပႃႇသငူၼ်ၼႆၶႃႈဢေႃႈ။ ၸိူဝ်းၶဝ်ၼၼ်ႉၶႃႈ လၵ်ႉလွမ်ၶုတ်း ပေႃးယဝ်ႉၵေႃႈ မီးလွင်ႈပွႆႇမၢၵ်ႇသႂ်ႇထမ်ႈတီႈၼႂ်းပႃႇ ပိူဝ်ႈတႃႇႁႃႁႄႈၶမ်း ႁဵတ်းၼႆ ႁဵတ်းၸိူင်ႉၼႆမႃး ၶၢဝ်းတၢင်း 6 ထိုင် 7 လိူၼ်ၸိူဝ်းၼႆႉယဝ်ႉၼႆၶႃႈ။ တွၼ်ႈထီႉသွင်ၶႃႈ ၸိူဝ်းၶဝ်ၼႆႉၼႆ ဢဝ်တင်းၶိူင်ႈၸၢၵ်ႈလႄႈ မၢၵ်ႇၸိူဝ်းၼႆႉမႃးၸႂ်ႉတိုဝ်း ပိူဝ်ႈတႃႇတေႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ႁဵတ်းၸိူင်ႉၼႆၶႃႈၼႃႇ။ လႆႈႁပ်ႉႁူႉဝႃႈ မီးလွင်ႈပိုတ်ႇၼႃႈလိၼ်ၼၼ်ႉၼႃႇၼေႃႈ ဢဝ်တင်းၶိူင်ႈၸၢၵ်ႈဢၼ်ယႂ်ႇဢၼ်လူင် လႄႈတင်းမၢၵ်ႇၼႆႉ မႃးပွႆႇသႂ်ႇပိုၼ်ႉတီႈ မိူၼ်ၸိူင်ႉၼင်ႇဝႃႈ ယႃႉၼႃးၽႃဝႃႈသင်ဝႃႈၸိူင်ႉၼႆ ႁူမ်ႈပႃးထိုင် သၢင်ႈမေႃႇပိူဝ်ႈတႃႇတေဝႆႉၼမ်ႉ ႁဵတ်းၸိူင်ႉၼႆၶႃႈ။ လၢမ်းဝႃႈ ၸႂ်ႉသၢၼ်ၶေႇမီႇ ပိူဝ်ႈတႃႇၸႅၵ်ႇၽႄၶမ်းတီႈဢၼ်ၶုတ်းလႆႈမႃးလႄႈ ၸိူင်ႉၼႆၼေႃႈ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉၵေႃႈ မၼ်းၸၢင်ႈတိူဝ်ႉၶိူၵ်ႈတေႃႇသၽႃႇဝ သိင်ႇဝႅတ်ႉလွမ်ႉ မိူၼ်ၸိူင်ႉၼင်ႇဝႃႈ လိၼ် တိူဝ်ႉၶိူၵ်ႈတေႃႇလိၼ်ဝႃႈ ၼမ်ႉဝႃႈ လႆႈၸိူဝ်းၼႆႉၼႆဢေႃႈ။ မႃးထႅင်ႈတွၼ်ႈထီႉသၢမ်ၶႃႈ။ ၵူၼ်းဝၢၼ်ႈၼႆႉႁၼ်မီးလွင်ႈတေႃႉႁႄႈၼႆႉၵူႈဝၼ်းၼႆဝႃႈၼႃႇ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ လႆႈႁၼ်ၵႃးၼႆႉၶႃႈၼႃႇ တေႃႉႁႄႈၶမ်းၼႆႉ လုၵ်ႉတီႈပိုၼ်ႉတီႈတီႈၼႆႈႁေၵေႃႈ ဢွၵ်ႇၵႂႃႇၸိူင်ႉၼႆ ၼိုင်ႈဝၼ်းၼႆႉပဵၼ်လၢႆလႄႈ လၢႆႁွပ်ႈ ႁဵတ်းၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ မီးၸဝ်ႈၼႃႈတီႈၶဝ် ယၢမ်ႈၶဝ်ႈမႃးၵူတ်ႇထတ်း လၢႆပွၵ်ႈလၢႆၵမ်းယဝ်ႉဝႃႈၼႆသေတႃႉ ၵူၺ်းၵႃႈဝႃႈ လွင်ႈၶုတ်းမိူင်ၶမ်းလႄႈ လွင်ႈတေႃႉႁႄႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ယင်းတိုၵ်ႉမီးယူႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ႁူဝ်ၼႃႈသမ်ႉပဵၼ်ၽူႈလႂ်ၽႂ်ၼႆၶႃႈဢေႃႈ။ လႆႈႁပ်ႉႁူႉဝႃႈ ႁူဝ်ၼႃႈဢၼ်ၶပ်းၶိုင်ပွင်ၵၢၼ်ၸိူဝ်းၼႆႉတႄႉၵေႃႈ ပဵၼ်ၶႄႇၼႆဝႃႈ ၶႄႇတီႈဢၼ်လွမ်ၶဝ်ႈတၢင်းလႅၼ်လိၼ် ႁဵတ်းၸိူင်ႉၼႆၼႃႇ။ ဝၢႆးလင်သေထုၵ်ႇတီႉၺွပ်းၵုမ်းတူဝ်လႄႈ ယိုတ်းဢဝ်ၶူဝ်းၶွင်ယဝ်ႉၼႆ ႁူဝ်ၼႃႈၸုမ်းၸိူဝ်းၼႆႉ ဢၼ်ပဵၼ်ၶႄႇၼႆႉၼႆၵေႃႈ ၶဝ်ၼႆႉၵေႃႈ လႆႈႁပ်ႉ ပိူၼ်ႈႁွင်ႉဝႃႈ ပၵၼ်တူဝ်ႁႄႈၼေႃႈ။ သိုပ်ႇၼၼ်ႉၼႆ ၸိူဝ်းၶဝ်ၼႆႉၵေႃႈ လွမ်ပၢႆႈၶၢမ်ႈလႅၼ်လိၼ်ႁေၵေႃႈ ၵႂႃႇထႅင်ႈတၢင်ႇမိူင်းၸိူင်ႉၼႆဢေႃႈ။ မႃးထႅင်ႈၶေႃႈထီႉႁႃႈၶႃႈ။ လႆႈႁူပ်ႉထူပ်းႁၼ်ဝႃႈ မီးၵူၼ်းထႆးတူင်ႉၼိုင်ပႃး ၼႂ်းတွၼ်ႈၼႆႉၶႃႈ။ မီးသၢၵ်ႈသေႇလၵ်းထၢၼ် ဢၼ်ၼႄဝႃႈ ၵူၼ်းထႆးမၢင်ၵေႃႉၶႃႈၼေႃႈ ၶဝ်ၵေႃႈၸွႆႈထႅမ်ၶပ်းၶိုင်ၵၢၼ်ပၼ် မိူၼ်ၸိူင်ႉၼင်ႇဝႃႈ ဢွၵ်ႇၼႃႈသိုဝ်ႉလူတ်ႉသိုဝ်ႉၵႃးပၼ် ပိူဝ်ႈတႃႇၸႂ်ႉတိုဝ်းၼႂ်းတွၼ်ႈဢၼ်တေႃႉတၢင်ႇႁႄႈၶမ်းဝႃႈသင်ဝႃႈ ႁဵတ်းၸိူင်ႉၼႆ ဢွၵ်ႇႁႂ်ႈၼႆၼေႃႈ။ ၽွၼ်းတုမ်ႉယွၼ်ႈတီႈဢၼ်ၵိူတ်ႇၶိုၼ်ႈၶႃႈ လွႆၼႆႉ မၼ်းၵေႃႈၺႃးမၢၵ်ႇၼၼ်ႉၼႃႇၼေႃႈ ၶဝ်ဢဝ်မၢၵ်ႇၵႂႃႇပွႆႇသႂ်ႇ ပိူဝ်ႈတႃႇယႃႉၼႃႈလိၼ်ၼႃႈၽႃ ပႃႇၵေႃႈထုၵ်ႇၺႃးႁဵတ်းႁၢႆႉလႄႈ ၶူဝ်းႁႄႈၶူဝ်းတိုၼ်း ဢၼ်မီးၵႃႈမီးၶၼ်ၶွင်မိူင်းထႆးၼႆႉၵေႃႈ ထုၵ်ႇၺႃးပိူၼ်ႈမႃးလၵ်ႉလွမ်ဢဝ်ဢွၵ်ႇၵႂႃႇ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈပဵၼ်ၽွၼ်းတုမ်ႉယွၼ်ႈမၼ်းႁဵတ်းၼႆ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁူဝ်ပွတ်းပွတ်းတႄႉၵေႃႈၼႆ ဢၼ်ၼႆႉၼႆႉ မၼ်းဢမ်ႇၸႂ်ႈလွင်ႈၶုတ်းၶမ်းဢၼ်ၽိတ်းပၵ်းပိူင်မၢႆမီႈၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ မၼ်းမိူၼ်ၸိူင်ႉဝႃႈ မၼ်းလၵ်ႉမႃးၸူၼ်ဢဝ်ၶူဝ်းႁႄႈၶူဝ်းတိုၼ်း သၽႃႇဝၶွင်ၼႂ်းမိူင်းထႆး လႄႈ ပဵၼ်လွင်ႈႁဵတ်းတၢင်းသၢင်ႈဢၼ်ႁဵတ်းႁၢႆႉတေႃႇ သၽႃႇဝသိင်ႇဝႅတ်ႉလွမ်ႉတီႈၼႂ်းမိူင်းထႆး ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶဵင်ႈၶႅင်ႁႅဝ်ၵေႃႈ ၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵႂႃႇထႅင်ႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢႆၵေႃႉလၢႆၵူၼ်းပိူၼ်ႈႁၼ်ယဝ်ႉၵေႃႈ မီးလွင်ႈတူၵ်းဢူၵ်းတူၵ်းၸႂ်ယူႇမိူၼ်ၵၼ်ႁဵတ်းၼႆၶႃႈၼႃႇ။ ၼႆႉမၼ်းတေပဵၼ်မိူၼ်ၸိူင်ႉထမ်ႈႁဵတ်းၼႆၼေႃႈ ပီႈၼွင်ႉၼေႃႈ။ ၼင်ႇႁိုဝ်သမ်ႉပေႃးတေၸၢင်ႈၶဝ်ႈၵႂႃႇႁႃႉ ယႃႉၼႃႈၽႃႁႃႉသင်ႁႃႉႁဵတ်းၼႆ ၶဝ်ၵေႃႈမီးလွင်ႈၶုတ်းဝႃႈ ဢဝ်မၢၵ်ႇပွႆႇဝႃႈသင်ဝႃႈ ၸိူင်ႉၼႆႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ထွမ်ႇတူၺ်းၶၢဝ်ႇငၢဝ်းႁႅင်းၵၢၼ်ထႅင်ႈၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်ၵူတ်ႇထတ်းတီႈႁူင်းၸၢၵ်ႈယဵပ်ႉၶူဝ်းမႄႈသွတ်ႇ ၵူၼ်းဢမ်ႇမီးဝတ်းဝႆႉၼႆႉ မီးယူႇမွၵ်ႈ 30 ပၢႆၸိူင်ႉၼႆၼႆဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈၼႃႈတီႈလၢႆပၢၼ်လၢႆၾၢႆႇ ႁူမ်ႈၵၼ်သေၵေႃႈ ၵႂႃႇၵူတ်ႇထတ်းၸႅတ်ႈတူၺ်း ႁူင်းၸၢၵ်ႈႁူင်းၵၢၼ် ဢၼ်မီးၼႂ်းၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ မိူင်းထႆး။ ၵူၼ်းဢၼ်ဢမ်ႇမီးဝတ်းဝႆႉမၢႆၾၢင်ၼႆႉ မီးယူႇမွၵ်ႈ 30 ပၢႆၶႃႈ။ ၸိူဝ်းၶဝ်ၼႆႉၵေႃႈ ၺႃးတီႉၺွပ်းၵုမ်းတူဝ်ဢဝ်ၵႂႃႇၼႆၶႃႈၼႃႇ။ ၸွမ်းၼင်ႇၶေႃႈၸီႉသင်ႇ ၽူႈၵွၼ်းၸႄႈဝဵင်းမႄႈသွတ်ႇသေ ၸဝ်ႈၼႃႈတီႈ လၢႆပၢၼ်လၢႆၾၢႆႇ ဢမ်ႇဝႃႈတေပဵၼ်ၾၢႆႇၽွင်းငမ်း ၾၢႆႇတပ်ႉသိုၵ်း ၾၢႆႇပလိၵ်ႈ ၾၢႆႇၸတ်းႁႃၵၢၼ်ၸိူဝ်းၼႆႉ လူင်းပိုၼ်ႉတီႈ ၵူတ်ႇထတ်းသေၵေႃႈ တီႈႁူင်းၸၢၵ်ႈႁူင်းၵၢၼ်လၢႆတီႈ ၼႂ်းၸႄႈဝဵင်းမႄႈသွတ်ႇ မိူၼ်ၼေႃႈ မိူၼ်ၸိူင်ႉဝႃႈ ၵႂႃႇထတ်းတႃႇလၢႆတီႈၼၼ်ႉၼႃႇ ၼႂ်းၼၼ်ႉၼႆႉၵေႃႈ တီႈႁူင်းၸၢၵ်ႈယဵပ်ႉၶူဝ်း သီႇတီႈၼၼ်ႉၼႆ ႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ် ဢမ်ႇမီးဝတ်းဝႂ် ဢမ်ႇမီးမၢႆၾၢင် ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆႉ တႃႇ 30 ပၢႆလႄႈ ၸိူဝ်းၶဝ်ၼႆႉၵေႃႈ ထုၵ်ႇၺႃးတီႉယွပ်းဢဝ်တၢင်းၽိတ်းၵႂႃႇ ၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်ၼၼ်ႉ ၶဝ်ႈမႃးႁဵတ်းၵၢၼ်ၼႆႉ ဝၢႆးလင်သေ ၶၢဝ်းပိူၼ်ႈဢဝ်မၢၵ်ႇၶဝ်ႈတဝ်ႈၼမ်ႉ သုတ်းဝၢႆး တီႈၼႂ်းမိူင်းႁူမ်ႈတုမ် ဢမ်ႇမီးၼႃႈၵၢၼ်ယဝ်ႉလႄႈ ၸင်ႇလႆႈၶဝ်ႈမႃးတီႈၼႂ်းမိူင်းထႆး ႁဵတ်းၼႆၶႃႈဢေႃႈ။ တီႈၼႂ်းမိူင်းထႆးၼႆႉ ယၢမ်းၽွင်းတေႃႈလဵဝ် ပဵၼ်ၽွင်းယၢမ်းဢၼ်ၸဝ်ႈၼႃႈတီႈၶဝ် တိုၵ်ႉတေႃႇပၼ်ဢႃႇယု ဢသၢၵ်ႈ ဝတ်းဝႂ်ပီႈၼွင်ႉႁႅင်းၵၢၼ် ႁဵတ်းၸိူင်ႉၼႆၶႃႈဢေႃႈ။ သင်ဝႃႈဢမ်ႇၵႂႃႇတေႃႇဢႃႇယု ဝတ်းဝႂ်ဢႃႇယုဢသၢၵ်ႈမၼ်းမူတ်းၵႂႃႇ ပေႃးဝႃႈၼႆၸိုင်ၼႆ တေဢမ်ႇမီးသုၼ်ႇသိုပ်ႇယူႇၵႂႃႇလႆႈတီႈၼႂ်းမိူင်းထႆး။ ၾၢႆႇၼိုင်ႈတၢင်းၼိုင်ႈၵေႃႈ ၵႆႉမီးလွင်ႈၵူတ်ႇထတ်းတီႉယွပ်းႁႅင်းၵၢၼ် ၸိူဝ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈႁႅင်းၵၢၼ်ၼႆႉၶႃႈၼႃႇ မိူဝ်ႈဝႃးမိူဝ်ႈသိုၼ်း တီႈႁဝ်းၶႃႈႁပ်ႉထွမ်ႇၵႂႃႇၼၼ်ႉၼႃႇ ဢၼ်တႄႉမၼ်းပဵၼ်ၶေႃႈမုၼ်းတီႈဢၼ်လီၶဝ်ႈၸႂ်တႄႉတႄႉၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈၽူႈယႂ်ႇၵူၼ်းလူင်ၶဝ် ပိူၼ်ႈဢုပ်ႇဢူဝ်းၵၼ်ယဝ်ႉၼႆ ပိူၼ်ႈၵေႃႈတေမီးပိူင်လႄႈၶေႃႈသင်ႇ မႃးတီႈၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈလႂ်ပိုၼ်ႉတီႈတီႈၼၼ်ႈ ႁဵတ်းၸိူင်ႉၼႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်တီႈဝႃႈ ဢမ်ႇပႆႇမီးဝတ်းဝႂ်ႁႃႉလႂ်ၼႆႉ ပေႃးဝႃႈပဵၼ်လႆႈၼႆၼႆ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉၶႃႈၶဝ် ၶပ်းၶိုင်ႁဵတ်းႁႂ်ႈမၼ်းထုၵ်ႇမႅၼ်ႈၼႆ လီလိူဝ်သေပိူၼ်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ လၢတ်ႈၼႂ်းထႃႇၼႃႉတီႈဝႃႈ ႁဝ်းၶႃႈၵေႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းမိူၼ်ၵၼ် ၸိူင်ႉၼႆၶႃႈၼႃႇ။ ပေႃးသင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇႁဵတ်းဢမ်ႇၶပ်းၶိုင် ၸွမ်းၼင်ႇပၵ်းပိူင်မၢႆမီႈႁေၵေႃႈ ႁဝ်းဝူၼ်ႉဝႃႈမၼ်းဢမ်ႇပဵၼ်သင်ၼႆ ပေႃးဝႃႈမႃးၺႃးမႃးၼႆ မၼ်းဢမ်ႇၵိုင်ႇၶႃႈၼႃႇ။ သင်ၸိူဝ်ႉၼင်ႇထုၵ်ႇၺႃးတီႉယွပ်းယဝ်ႉ ဢမ်ႇၸႂ်ႈၶႃႈ တူတ်ႈတၢမ်ႇၼႆႉ မႂ်ငိုၼ်းၼႆႉ 5000 တေႃႇထိုင် 50000 ဝၢတ်ႇၼေႃႈ။ ပေႃးဝႃႈပိူၼ်ႈယွပ်းယဝ်ႉ ပိူၼ်ႈၵေႃႈၶင်ဝႆႉ ပိူၼ်ႈပႂ်ႉႁႂ်ႈၵူၼ်းၼႆႉမၼ်းမီးလၢႆလၢႆၵေႃႉ ပေႃးဝႃႈၵူၼ်းမီးလၢႆလၢႆၵေႃႉ မၼ်းၵိုင်ႇတၢၼ်ႇတႃႇတေတေႃႉသူင်ႇပွၵ်ႈၶိုၼ်းလႅၼ်လိၼ်ယဝ်ႉၼႆၵေႃႈ ပိူၼ်ႈၵေႃႈတေသူင်ႇပွၵ်ႈတၢင်းလႅၼ်လိၼ်ၼၼ်ႉၶႃႈၼႃႇ။ ပေႃးဝႃႈပိူၼ်ႈသူင်ႇပွၵ်ႈတၢင်းလႅၼ်လိၼ်ယဝ်ႉၼႆၵေႃႈ ၸိူင်ႉတီႈႁူႉၵၼ်ၼၼ်ႉၶႃႈၼႃႇၼေႃႈ ၽူႈမီးပုၼ်ႈၽွၼ်းတၢင်းၾင်ႇမိူင်းႁဝ်းတႄႉ ပိူၼ်ႈတေႁိုဝ်ႁႃႉ ႁဝ်းတႄႉၵေႃႈဢမ်ႇႁူႉၼၼ်ႉယဝ်ႉၼႆၶႃႈဢေႃႈ။ ႁေၵေႃႈတေၺႃးပႅၼ်ႇၶႃႈၼေႃႈ ၺႃးႁႄႉႁၢမ်ႈဢမ်ႇပၼ်ၶဝ်ႈမိူင်းထႆး တႃႇၶၢဝ်းတၢင်း 2 ပီ ၸိူင်ႉၼႆဢေႃႈ။ မိူၼ်ၼင်ႇ ပေႃးဝႃႈ တူဝ်ယၢင်ႇပိူင်တႅၵ်ႈမၼ်းထႅင်ႈ 2-3 လိူၼ် ပီၼႃႈပီၼႆႉၼႆႉ ပိူၼ်ႈႁဵတ်းပၼ်ဝတ်းဝႂ်မႂ်ႇဝႃႈ ႁဝ်းတေၶဝ်ႈၵႂႃႇမိူင်းထႆးၵေႃႈ ႁဵတ်းဝတ်းဝႂ်မႂ်ႇၼႆၵေႃႈ မၼ်းတေၶဝ်ႈပႃးၼႂ်းပိုၼ်းၼေႃႈ ဝႃႈသူၸဝ်ႈၼႆႉ ယၢမ်ႈမီးပိုၼ်းလွမ်ၶဝ်ႈမိူင်း ယဝ်ႉၵေႃႈယၢမ်ႈမီးပိုၼ်းၺႃးယွပ်းႁဵတ်းၼႆႉ မၼ်းဢမ်ႇၵိုင်ႇၶႃႈၼေႃႈ။ မၼ်းတေႁဵတ်းႁႂ်ႈတိုၵ်ႉၶိုၵ်ႉတေႃႇဢၼႃႇၵၢတ်ႈတူဝ်ၸဝ်ႈၵဝ်ႇ မိူဝ်းၼႃႈထႅင်ႈလူးၵွၼ်ႇႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းထိုင်ပၼ်ပီႈၼွင်ႉႁဝ်းၶႃႈၶဝ် ၶတ်းၸႂ်ႁဵတ်းႁႂ်ႈမၼ်းထုၵ်ႇမႅၼ်ႈၼႆႉၶႃႈၼေႃႈ မၼ်းလီတီႈသုတ်းၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။